ယၢမ်ႈယိၼ်းၼႃႇ ႁဝ်းယၢမ်ႈယိၼ်းလၢႆလၢႆ ႁဝ်းယင်းမေႃၶႆႈၼႄပိူၼ်ႈ ႁဝ်းမီးထမ်ႇမႃႇၼုသတိ လူးမဵဝ်းၼၼ်ႉ။ ပေႃးႁဝ်းယၢမ်ႈယိၼ်း ႁဝ်းမေႃၶႆႈၼႄပိူၼ်ႈ မေႃလၢတ်ႈၼႄပိူၼ်ႈတႄႉလီ။ ႁဝ်းယၢမ်ႈယိၼ်းၼႃႇ ပေႃးမႃးႁႃႁွၼ်းၼႆႉ လႆႈယိၼ်းဝႃႈ ႁဝ်းယၢမ်ႈယိၼ်းၼႃႇ မဵဝ်းၼၼ်ႉ ႁေဝႃႈလႄႈ ပေႃးဝႃႈၶႆႈၼႄလူး ၵမ်းတွင်းၵဝ်သမ်ႉဝႃႈ တူၺ်း ႁေယၢမ်ႈယိၼ်းၼႃႇ ယၢမ်ႈတွင်း ပေႃးဢမ်ႇတွင်း လူဝ်ႇထွမ်ႇထႅင်ႈလူး။ ပေႃးမႃးႁွႆးဝၢင်းယၢမ်ႈယိၼ်းၼႃႇ ယၢမ်ႈၶႆႈထွမ်ႇ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ထမ်ႇမႃႇၼုသတိ မီးၼႆဝႃႈ။ ၵမ်ႈၽွင်ႈမႃး ဢလူဝ်း ဝႆႉလိၵ်ႈလီထွမ်ႇၼႃႇ ၼႆဝႃႈ။ ၽႂ်ၵေႃႈႁေႃး ၸိူဝ်းၼႆႉ ၵေႃႉၼႆႉ မၼ်းမေႃၼႃႇ သဵင်ၶႅမ်ႉၼႃႇ ႁိုဝ်။ ႁဵတ်းလိၵ်ႈလီထွမ်ႇဢႃႈ ဢၼ်ၼႆႉ ပိူၼ်ႈသဵင်လီၵမ်းၼႆႉ။ သဵင်ၼၼ်ႉ မၼ်းၸႂ်ႈတြႃးလူး တီႈတႄႉမၼ်း မၼ်းလူဝ်ႇတြႃး မၼ်းလူဝ်ႇၶေႃႈမၼ်းၼၼ်ႉၼႃႇ။ ၶေႃႈမၼ်းၼႆႉ ပေႃးမၼ်းလီၵေႃႈယဝ်ႉ ပေႃးမၼ်းမၢၼ်ႇၵေႃႈယဝ်ႉ ပေႃးမၼ်းမႅၼ်ႈဢွၵ်ႇၵေႃႈယဝ်ႉ ဢၼ်သဵင်မၼ်းၼၼ်ႉတႄႉ မၼ်းၸၢင်ႈဝႃႈ သဵင်ၽႂ်သဵင်မၼ်းၼေႃႈ။ ၵမ်ႈၽွင်ႈ ပေႃးပဵၼ်ၸိူဝ်းၼႆႉ ၵေႃႉၼၼ်ႉႁေႃးၵေႃႈ ဢမ်ႇၶႂ်ႈထွမ်ႇ ပိူၼ်ႈၸိူဝ်းၼႆႉ ႁေႃးၵေႃႉၼႆႉၵေႃႈ ဢမ်ႇၶႂ်ႈထွမ်ႇ။ ဢၼ်ၼၼ်ႉၵေႃႈ မၼ်းၵေႃႈႁေႃးတြႃးၵွႆးၵေႃႈ ဢၼ်ၼၼ်ႉ ႁဝ်းယႃႇပေလိူၵ်ႈၵေႃႉႁေႃးမၼ်း ယႃႇပေလိူၵ်ႈပုၵ်ႉၵူဝ်ႇႁေႃးမၼ်း ႁႂ်ႈပဵၼ်ထမ်ႇမႃႇၼုသတိသေၵမ်း ၼႆဝႃႈ တၵႃႇႁဝ်းၶဝ်ဝႃႈၼေႃႈ။ ယႃႇပေႁႂ်ႈမၼ်းမီးဝႃႈ ဢၼ်တႃႇတေ တႃႇတေသႄႉသႄႉၼႄၼႄလႄႈ သမ်ႇမုၵ်ႉပုၵ်ႉၶၢတ်ႈ လၢတ်ႈဢၼ်ၼၼ်ႉလီထွမ်ႇ ဢၼ်ၼႆႉဢမ်ႇလီထွမ်ႇ ဢၼ်ၼႆႉၵဝ်ယၢမ်ႈယိၼ်း ဢၼ်ၼႆႉပႆႇႁူႉပွၵ်ႈၼႆ ဢၼ်ႁဝ်းဢမ်ႇလႆႈႁူႉၼၼ်ႉ ႁႂ်ႈလႆႈထွမ်ႇ ဢၼ်ၼႆႉ ဢၼ်လႆႈႁူႉၼၼ်ႉ ႁႂ်ႈလႆႈၸႅင်ႈလႅင်းၸႂ်ၼၼ်ႉ ဝႆႉၸႂ်ၸေႇတၼႃႇထွမ်ႇ ၽႂ်မၼ်းမၼ်းဢေႃႈၵမ်း ၵူႈၵေႃႉၵူၼ်း ႁႂ်ႈမီးထမ်ႇမႃႇၼုသတိဢေႃႈၵမ်းၼေႃႈ။ ယဝ်ႉၵမ်းၼႆႉ သင်ႇၶႃႇၼုသတိ သမ်ႉဝႃႈထႅင်ႈၵမ်းၼႆႉ သင်ႇၶႃႇၼုသတိၼႆႉ မီးလၢႆမဵဝ်း တၵႃႇႁဝ်းၶဝ်ၼေႃႈ ၽူႈသိၼ်ၽူႈထမ်းႁဝ်းၶဝ် ထွမ်ႇလီလီ။ ထၢင်ႇသင်ႇၶႃႇၼုသတိၼႆႉ မၼ်းမီးလၢႆမဵဝ်းၼႆ ၼိုင်ႈ သင်ႇၶႃႇဢရိယႃႇၶဝ်ၸဝ်ႈ လႆႈမၵ်ႉလႆႈၽူဝ်ႇၼၼ်ႉ ႁွင်ႉဝႃႈသင်ႇၶႃႇ။ သွင် သင်ႇၶႃႇရ ဢၼ်ၵဝ်ႁၵ်ႉမႂ်း မႂ်းႁၵ်ႉၵဝ် ၵဝ်ၽၢတ်ႇမႂ်းလႆႈ မႂ်းၽၢတ်ႇၵဝ်လႆႈ မႂ်းတၢႆၵဝ်ႁႆႈ ၵဝ်ႁႆႈမႂ်းတၢႆ လွင်ႈသေလၢႆ တင်းမူတ်းတင်းသဵင်ႈၼၼ်ႉ ႁွင်ႉဝႃႈသင်ႇၶႃႇရ။ ၵမ်းၼႆႉ ၵူဝ်ဢိုပ်းၵူဝ်ယၢၵ်ႈ ႁႃဝႆႉၸူႉဝႆႉႁွမ်ဝႆႉတွမ်ဝႆႉ ၵူႈၸိူဝ်ႉၵူႈမဵဝ်း ၼင်ႇႁိုဝ်ပေႃးလႆႈ လဵင်ႉတူဝ်လဵင်ႉၸႂ် လဵင်ႉႁိူၼ်းလဵင်ႉယေး လဵင်ႉမေးလဵင်ႉၽူဝ် လဵင်ႉလုၵ်ႈလဵင်ႉလၢင်းၵႂႃႇ ၼင်ႇႁိုဝ်တေမၢၵ်ႈမီးလီပဵၼ်ၼၼ်ႉ သင်ႇၶႃႇ ၵူဝ်ဢိုပ်းၵူဝ်ၵၼ်ႈ ၵူဝ်လႆႈၶွႆပိူၼ်ႈ ႁွင်ႉဝႃႈသင်ႇၶႃႇၼေႃႈ။ ၼႆႉမီးသၢမ်ပႃးႁိုဝ် မီးသၢမ်ပႃးယဝ်ႉ။ သင်ႇၶႃႇၵူဝ်ဢိုပ်း သင်ႇၶႃႇရ ၼေႃႈ သင်ႇၶႃႇၵူဝ်ဢိုပ်း သင်ႇၶႃႇရ။ ၵမ်းၼႆႉ သမ်ႉထႅင်ႈ ႁၢင်ႈၸႂ်ႈ ႁၢင်ႈၸႂ်ႈ ၼေႃႈ ႁၢင်ႈၸိုဝ်ႈ ႁၢင်ႈၸိုဝ်ႈ ပဵၼ်မၼ်းၼၼ်ႉႁိုဝ် ဢမ်ႇၸႂ်ႈႁိုဝ် ၼႆႉၵေႃႈသင်ႇၶႃႇဝႆႉ ၼေႃႈ ၼႆႉၵေႃႈသင်ႇၶႃႇဝႆႉ ၵူဝ်ဢိုပ်းၵူဝ်ၵၼ်ႈ လႆႈပဵၼ်သင်ႇၶႃႇပၢၼ်ၵေႃႈမဵဝ်းၼိုင်ႈ။ သမ်ႉထၢင်ႇမၼ်းပဵၼ်ၵေႃႉၼၼ်ႉၵေႃႉၼႆႉ ဢၼ်ႁဵတ်းၼၼ်ႉႁဵတ်းၼႆ ႁၢင်ႈၸႂ်ႈ ႁၢင်ႈၸႂ်ႈ ၼႆႉၵေႃႈသင်ႇၶႃႇဝႆႉ ၼေႃႈ။ သင်ႇၶႃႇရ သမ်ႉမီးထႅင်ႈ သင်ႇၶႃႇဢရိယႃႇဢုပုၵ်ႈ သမ်ႉၶဝ်မၵ်ႉၶဝ်ၽူဝ်ႇယဝ်ႉ ၼေႃႈ ၵမ်းၼႆႉ တမုတ်ႉတိယသင်ႇၶႃႇ ၵမ်းၼႆႉ ဢၼ်ၼိုင်ႈၽလိူင်သင်ႇၵႃႇၼႆႉလႄႈ ဢၼ်ႁပ်ႉတႃႇၼတၢင်းတၢၼ်း ၶပ်ႉၶဝ်ႈၼမ်ႉသွမ်းပၢၼ်း ႁွင်ႉဝႃႈ တမုတ်ႉတိယသင်ႇၶႃႇၼႆႉၼေႃႈ။ တမုတ်ႉတိသင်ႇၶႃႇၼႆႉ ၺၢပ်ႈမႃးၼႂ်းသိမ်ႇဢၼ်ၼၼ်ႉ ၺၢပ်ႈမႃးၼႂ်းသိမ်ႇဢႃႉ ၼေႃႈ ႁွင်ႉဝႃႈ တမုတ်ႉတိသင်ႇၶႃႇၼႆႉ ၺၢပ်ႈမႃးၼႂ်းသိမ်ႇ ပဵၼ်သင်ႇၶႃႇ ၽုတ်းပွၵ်ႈဢွၵ်ႇမႃးၼေႃႈ ၼႆႉပဵၼ်ထမ်းသၼႃႇၽြႃးပဵၼ်ၸဝ်ႈ။ ယဝ်ႉ ၵမ်းၼႆႉ ပေႃးဢမ်ႇမီးတၢင်းသတိ ၵမ်းၼႆႉ ႁဝ်းဢမ်ႇမီးတၢင်းသတိၼႆ သင်ႇၶႃႇဢမ်ႇမီးတၢင်းသတိ ဢၼ်ႁဝ်းဢမ်ႇမီးတၢင်းသတိလႄႈ လွင်ႈၵိၼ်လွင်ႈယမ်ႉလွင်ႈႁွမ်ၵေႃႈယဝ်ႉ ပေႃးဢမ်ႇမီးတၢင်းသတိလႄႈ ၵိၼ်သဵင်ႈၵေႃႈသဵင်ႈဢႃႉ တုၵ်ႉၶထႅင်ႈၼမ်ၼမ်ၵူၺ်း။ လွင်ႈႁၵ်ႉလွင်ႈပႅင်း ႁၵ်ႉၼႃႇဢလႃးပလႃးၵေႃႈ ၵုမ်ႇမႆႈၵုမ်ႇလိူတ်ႇၵူၺ်း ၼေႃႈ ပေႃးဢမ်ႇမီးတၢင်းသတိလႄႈ လူဝ်ႇလႆႈမီးတၢင်းသတိယဝ်ႉ ၵမ်းၼႆႉ သင်ႇၶႃႇ တမုတ်ႉတိယသင်ႇၶႃႇၼၼ်ႉ ႁဝ်းလူဝ်ႇလႆႈသတိၼမ်ၼမ် ၼေႃႈ။ ၼင်ႇႁိုဝ်မၼ်းတေဢမ်ႇပဵၼ်ဝၸီႇဢပျၢတ်ႈ ၼင်ႇႁိုဝ်မၼ်းတေဢမ်ႇပဵၼ်မၼေႃးဢပျၢတ်ႈ ၼင်ႇႁိုဝ်မၼ်းတေဢမ်ႇပဵၼ်ၵႃႇယဢပျၢတ်ႈ ၵႃႇယၼၼ်ႉ မၼ်းသူမီးၼေႃႈ ဝၸီႇလႄႈမၼေႃးၼႆႉ မၼ်းသူလွတ်ႈလႆႈ ၼႆဝႃႈ ၼေႃႈ။ တၵႃႇၶဝ်ထွမ်ႇလီလီ သင်ႇၶႃႇၼုသတိၼႆႉၼေႃႈ တေဢမ်ႇလွတ်ႈလႆႈ မီးၵႃႈလႂ်လႃႇၼႆ ၵေႃႈလွင်ႈဢၼ်လႆႈသမ်ႇမုၵ်ႉပုၵ်ႉၶၢတ်ႈၵၼ် လွင်ႈလႆႈဝႃႈႁင်းၵၼ် ၶႃႈသိုဝ်ႉၶၢႆသဵင်ၵၼ် ၼေႃႈ ၸိူဝ်းၼၼ်ႉ ပိူၼ်ႈဝႃႈ လီလႆႈသတိတႄႉတႄႉ။ ပေႃးၶႂ်ႈဝႄႈလွတ်ႈဢပၢတ်ႈ လွင်ႈလၢတ်ႈလွင်ႈၸႃ လွင်ႈဢၼ် သင်ႇၶႃႇၽိတ်းပိူင်ႈၼႆလူးၼႆၼေႃႈ။ ႁဝ်းဝႃႈ မုၼ်ၸဝ်ႈ ၸဝ်ႈသင်ႇၶႃႇပၢင်ႇၼႆလူးၼႆ မၼ်းႁဵတ်းလီၼႆလႃႈ။ ပေႃးမၼ်းႁဵတ်းလီၼၼ်ႉ ႁဝ်းသမ်ႉၵႂႃႇဝႃႈဢဝ်တိၵ်းတိၵ်း ႁဝ်းၵႂႃႇသမ်ႉဢဝ်တိၵ်းတိၵ်း ပေႃးၼႆတႄႉ ပုင်ႇၸၢမ်ႇတႅၵ်ႇမၼ်းၼႆ မိူၼ်ၸိူင်ႉ သင်ႇၶႃႇပႃးၼၼ်ႉ ဢၼ်မၼ်းလီၼၼ်ႉ မိူၼ်ၼင်ႇၵႂၢႆးဢိူၵ်ႇၵူမ်ႇၼေႃႈ။ ၵႂၢႆးတူဝ်ၼၼ်ႉ မၼ်းဢိူၵ်ႇၵူမ်ႇယဝ်ႉ ၶဝ်ႈထိူၼ်ႇၵႂႃႇ ၵမ်းလဵဝ် သမ်ႉၶိုၼ်းၶဝ်ႈၵႂႃႇၸွမ်းႁွႆးၵႂၢႆးတူဝ်ၼၼ်ႉ ၵူမ်ႇမၼ်းသမ်ႉၶိုၼ်းၼုၵ်ႉႁဝ်းထႅင်ႈယဝ်ႉ။ ၼႆႉၼေႃႈ သတိထွမ်ႇလီလီၼႆႉလႆႈ သင်ႇၶႃႇၼုသတိ လူဝ်ႇလႆႈသတိဢၼ်ၼႆႉ ၵမ်းၼႆႉ လူဝ်ႇလႆႈသတိဢၼ်ၼႆႉ။ ႁိရိဝႃႈၼၼ်လႄႈ လွင်ႈသတိသမ်ႇမုၵ်ႉပုၵ်ႉၶၼႆႉ မိူဝ်ႈပၼ်သင်ႇၶႃႇပႃးၼၼ်ႉ မၼ်းၸဝ်ႈပႃးၼၼ်ႉ ပႃးၼႆႉ မၼ်းႁဵတ်းၼၼ်ၼႆႉ မၼ်းႁဵတ်းၼႆၼႆႉ ၵမ်ႉၶႂ်ႈလူ ၵမ်ႉၶႂ်ႈဝႆႈၵဝ် ၵမ်ႉၶႂ်ႈသႃၵဝ် ၵမ်ႉၶႂ်ႈထူပ်း ၵမ်ႉၶႂ်ႈၺႃးၵဝ် ၵမ်ႉၶႂ်ႈလူ ၵမ်ႉၶႂ်ႈတၢၼ်းၵဝ်။ ဢၼ်ၼႆႉ ပေႃးႁဝ်းသမ်ႉဢွၵ်ႇသူပ်းဢွၵ်ႇပၢၵ်ႇႁဝ်း တိၵ်းတိၵ်း ပေႃးၼႆတႄႉ မိူၼ်တင်းႁဝ်းၼုၵ်ႉၵူမ်ႇၸွမ်းမၼ်းယဝ်ႉဝႃႈ။ ႁဝ်းဢမ်ႇၶႂ်ႈလူ ယႃႇၶႂ်ႈၼႄပိူၼ်ႈ၊ ႁဝ်းဢမ်ႇၶႂ်ႈဝႆႈ ယႃႇၶႂ်ႈၼႄပိူၼ်ႈ၊ ႁဝ်းဢမ်ႇၶႂ်ႈလူၶႂ်ႈတၢၼ်း ယႃႇလၢတ်ႈၼႄပိူၼ်ႈ။ ဝႆႉၼႂ်းမူၵ်ႇႁူဝ်ၸႂ်ႁဝ်း။ ပိူၼ်ႈၵေႃႈမႃးၸႅတ်ႈသႄႈႁဝ်းလူး။ ၶိင်းၼၼ်ႉ ဢၢႆႈၼၢႆးၼႆႉ မၼ်းဢမ်ႇၶႂ်ႈဝႆႈဢႃႈ၊ မုၼ်ၸဝ်ႈပႃးၼၼ်ႉ မၼ်းဢမ်ႇၶႂ်ႈဝႆႈဢႃႈ၊ သင်ႇၶႃႇပႃးၼႆႉ မၼ်းပိူၼ်ႈမႃးထၢမ်ႁဝ်းလူး။ ပေႃးႁဝ်းဢမ်ႇလၢတ်ႈၼႄပိူၼ်ႈ ပိူၼ်ႈႁူႉ။ ၵမ်းၼႆႉ ႁဝ်းသမ်ႉဝႃႈ ႁဝ်းဢမ်ႇၶႂ်ႈဝႆႈ ၵေႃႈဢမ်ႇၶႂ်ႈလူ ၵေႃႈဢမ်ႇၶႂ်ႈသႃၵဝ်ၼႆ ၵႂႃႇၸွမ်းၵၼ်ၼေႃႈ ၵႂႃႇၸွမ်းၵၼ်ၼႃႇ ၼုၵ်ႉၵူမ်ႇပႅတ်ႈၸွမ်းၵၼ်ၼေႃႈ ၼေႃႈ။ မိူၼ်ၼင်ႇၵႂၢႆးတူဝ်ၼၼ်ႉ ၶဝ်ႈထိူၼ်ႇၵႂႃႇ ႁဝ်းၵႂႃႇၸွမ်းလင် ဢၼ်ၼုၵ်ႉယိူဝ်ႈၼုၵ်ႉယၢင်း ႁဝ်းၵေႃႈပၢတ်ႇပတ်းပိတ်းဢဝ်မူတ်းယဝ်ႉ ၼႆတေႃႈဝႃႈ သင်ႇၶႃႇၼုသတိ ၼႆဝႃႈၼၼ်ႉၼႃႇၼေႃႈ။ ႁႂ်ႈလႆႈမီးတၢင်းသတိ ၼႆဝႃႈ ၼေႃႈ။ ဝၸီႇသင်ႇၶႃႇရၼၼ်ႉ ယႃႇပေႁႂ်ႈမၼ်းမီးတႃႉ၊ ဝၸီႇယႃႇပႅတ်ႈ ႁႂ်ႈမၼ်းလွတ်ႈသၢင်းၵၢင်း ၽိူဝ်ႇမၼ်းဢေႇၵမ်း ၼႆဝႃႈၼေႃႈ။ ပေႃးမီးၼႂ်းၸႂ်ႁဝ်းတႄႉ မၼ်းၼေႃႇပႅတ်ႈဝႆႉ၊ မၼ်းၼေႃႇပႅတ်ႈၼႆႉ မၼ်းၼၵ်းၵႃႈႁိုဝ်ၵဝ်ႇ၊ မၼ်းၼေႃႇၶိူင်ႈသၢႆၸႂ် ၶိင်းၽႂ်ဢမ်ႇႁူႉလွင်ႈၼႆလူး။ ၼႆႉပဵၼ်သင်ႇၶႃႇၼုသတိၼႆႉ လူလႆႈဢွၼ်ၵၼ် ဝႄႈႁင်းၽႂ်ႁင်းမၼ်း ႁႂ်ႈလႆႈမီးတၢင်းသတိ ၼင်ႇႁိုဝ်ပေႃးတေဢမ်ႇပႅတ်ႈတိူဝ်ႉႁဝ်းၼၼ်ႉ ႁဝ်းပေႃးၵတ်းၸႂ်ၶေႃးသၢမ်သႃၼႆဝႃႈ။ ၵေႃႉဢၼ်ၽိတ်းၵႂႃႇၵေႃႈ မၼ်းၵႂႃႇႁင်းမၼ်းၵူၺ်းၼေႃႈ။ ႁဝ်းဝႃႈမုၼ်ၸဝ်ႈပႃးၼႆႉ မၼ်းႁဵတ်းတြႃးၼႆၵေႃႈ လွႆးလွႆးမႃး မၼ်းတေဢၢႆပိူၼ်ႈႁင်းမၼ်းၵူၺ်း၊ မၼ်းတေလူမ်ႉၵႂႃႇ မၼ်းပိင်ႈၵႂႃႇႁင်းမၼ်းၵူၺ်း၊ မၼ်းတေလီ မၼ်းတေတၢင်းလီ မၼ်းတေမီး မၼ်းတေႁူႉ မၼ်းတေႁၼ်၊ တၢင်းၶီၵေႃႈ မၼ်းတေႁူႉ မၼ်းတေႁၼ်၊ မၼ်းႁဵတ်းၵူၺ်း မၼ်းတေပဵၼ်ၵူၺ်း ႁၼ်ၵူၺ်းမၼ်း ၼႆဝႃႈ။ ၵမ်းၼႆႉ ႁဝ်းသမ်ႉၵႂႃႇဢဝ်သမ်ႉပေႉ သမ်ႉပေႉ ပေႃးၼႆ တေဢွင်ႇႁဵတ်းတႄႉၵေႃႈယဝ်ႉ ႁဵတ်းတႄႉၵေႃႈယဝ်ႉ ပႅတ်ႈဢၼ်ၼၼ်ႉၼႃႇ သမ်ႉမႃးၸင်းႁဝ်းထႅင်ႈယဝ်ႉ သမ်ႉမႃးၸင်းႁဝ်းထႅင်ႈဢႃႈၼေႃႈ။ ၵမ်းၼႆႉ ႁဝ်းၵႆႉၶႆႈၼႄပိူၼ်ႈၵွၼ်ႇ ပိူၼ်ႈယိၼ်းၸွမ်းၵႂႃႇ ၸိူင်ႉၼၼ်ၵေႃႈ ပေႃးပိူၼ်ႈယုမ်ႇႁဝ်းၵေႃႈ ၸွမ်းဝႆႉ ၸွမ်းၵၼ်သဵင်ႈယဝ်ႉ။ တွင်းဝႃႈ သင်ႇၶႃႇၼုသတိၼႆ ၵဝ်တႄႉၵေႃႈဢမ်ႇၵႂႃႇႁၼ် ယိၼ်းၶိင်းၼၼ်ႉလၢတ်ႈၼႄၵဝ် ၼႆ မၼ်းလူဝ်ႇလႆႈသတိတႄႉတႄႉ ႁဝ်းၸင်ႇလွတ်ႈဢပျတ်ႈ ၼႆဝႃႈၼေႃႈ။ ဢေႃႈ ၵမ်းၼႆႉ သီႇလႃႇၼုသတိ ၵမ်းၼႆႉၼႃႇ သိုင်မႃးသၢမ်ၶႅၵ်ႇယဝ်ႉ။ သီႇလႃႇၼုသတိ ၼႆမႃး သီႇလႃႇၼႆႉပဵၼ်သိၼ်ၼႃႇ။ သိၼ်ၼႆႉမၼ်းမီးႁႃႈသဵၼ်ႈ ပႃႇၼႃႇတိပႃႇတႃႇ တိၼ်ႇၼႃႇတႃႇၼႃႇ ၵႃႇမေႇသု မုသႃႇ သုရႃႇမေႇရယ ၼေႃႈ။ ၵမ်းၼႆႉ ပေႃးဝႃႈၼႂ်းၵႃႈသိၼ်ႁႃႈသဵၼ်ႈၼႆႉ ႁဝ်းၵမ်သဵၼ်ႈလႂ်ၵေႃႈယဝ်ႉ ပေႃးဝႃႈမၼ်းဢွၼ်ႇလူႉဢွၼ်ႇလႅဝ်ၼႆတႄႉ မၼ်း ပေႃးဝႃႈႁဝ်းဢမ်ႇၵမ်သိၼ်သုရႃႇၼႆ မၼ်းဢွၼ်ႁဝ်းလူႉလႅဝ်မူတ်းဢႃႈ။ ပုင်ႇၸၢမ်ႇတႅင်းဢႃႈ ႁဝ်းၵမ် ၵဝ်ၵမ်ပႃႇၼႃႇတိပႃႇတ ၼႆ မၼ်းဢဝ်ႁၢင်ႈ မၼ်းဢဝ်ႁၢင်ႈတၢႆၼႆလႄႈၼေႃႈ။ ဢတိၼ်ႇၼတႃႇၼႃႇ ၵမ် ၵဝ်ၵမ် မၼ်းလၵ်းသင်ၽႂ်ၼႆလႄႈ။ ၵႃႇမေႇသုၼႆႉ ၵဝ်ဢမ်ႇၵူတ်ႉလုၵ်ႈထုၵ်ႇၽူဝ်ထုၵ်ႇမေးၽႂ်ၼႆ။ မုသႃႇဝႃႇတႃႇၼႆႉ ၵဝ်ၼႆႉဢမ်ႇပႅတ်ႉလႅၼ်ၼႆ။ သုရႃႇမေႇရယ ပေႃးမၼ်းၵမ်လဝ်ႈၼႆၵေႃႈ ပေႃးမၼ်းၼိုင်ႈၵမ်ၼိုင်ႈလီ၊ ပေႃးမၼ်းဢမ်ႇၵမ်ၼႆ ၼႆတႄႉ ဢၼ်မၼ်းၵမ်မႃး ၸိူဝ်းပႃႇၼႃႇတိပႃႇ တိၼ်ႇၼ ၵႃႇမေႇသု မုသႃႇ ၸိူဝ်းၼၼ်ႉၼႃႇ ၸၢင်ႈလူႉလႅဝ်မူတ်းဢႃႈ။ ပေႃးမၼ်းမဝ်းလဝ်ႈမႃးယဝ်ႉၼႆ မၼ်းၵူဝ်ဢမ်ႇဢၢႆဢႃႈ။ ဢၼ်ႁႅမ်တၢႆၵေႃႈ မၼ်းႁဵတ်းဢႃႈ၊ ဢၼ်လၵ်ႉၵေႃႈ မၼ်းႁဵတ်းဢႃႈ၊ ၵူတ်ႉၽူဝ်ၵူတ်ႉမေးၵေႃႈ မၼ်းႁဵတ်းဢႃႈ၊ လွင်ႈပႅတ်ႉလွင်ႈလႅၼ်ၵေႃႈ မၼ်းမေႃမူတ်းဢႃႈ။ ၸင်ႇဝႃႈ သုရႃႇမေႇရယ ဢၼ်ၼႆႉယဝ်ႉ ယႃႉသိၼ်ႁႃႈပႃး ပေႃးၸၢင်ႈလူႉၸၢင်ႈလႅဝ်ၸွမ်းၵၼ်မူတ်းၼေႃႈ။ ၸင်ႇဝႃႈ ႁဝ်းပဵၼ်ၵူၼ်းၼႆႉ ပေႃးဝႃႈႁဝ်းၵျၢင်ႉၵမ်လီ လွင်ႈလဝ်ႈၼႆႉၵေႃႈ ႁဝ်းပဵၼ်ၵူၼ်းၵေႃႈ မူတ်းၸႅတ်ႈ မူတ်းသႂ်ၸႅတ်ႈၸၢင်ႇၼေႃႈ။ ပိင်ႇၺႃႇပၺ်ႇၺႃႇၵေႃႈ ၸၢင်ႈၽၢႆ ၸၢင်ႈတွင်းငဝ်ႈတွင်းပၢႆ ၸၢင်ႈလူင်ႉၸၢင်ႈလႅင်း ၸၢင်ႈႁူႉၼႃႈႁၼ်လင်ဝႃႈ ပေႃးႁဝ်းဢမ်ႇမဝ်း ပေႃးႁဝ်းဢမ်ႇၽိတ်းလဝ်ႈၼေႃႈ။ ပေႃးႁဝ်းၽိတ်းလဝ်ႈယဝ်ႉၼႆ တူၺ်းတူဝ်လၵ်ႉၶၼႃႇ ဢၢင်ႇၵႃႇတႄႉ ႁၢင်ႈလီ ၵႂႃႇငၢႆႈပႆ ၵႂႃႇငၢႆႈပႆလီယူႇ ပႆလီယူႇၼေႃႈ။ ၵွႆးၵႃႈ ပေႃးမႃးထတ်းသၢင်တူၺ်း ပႁုၵ်ႉသုၵ်ႉတ ပေႃးလႆႈမီးႁၢင်ႈယဝ်ႉ။ မၢင်ၵေႃႉမၢင်ၵူၼ်း ပၢႆႇႁူႉတၢင်းသၢႆႉတၢင်းၶႂႃ၊ မၢင်ၵေႃႉမၢင်ၵူၼ်း ပၢႆႇႁူႉတၢင်းတူၵ်းတၢင်းဢွၵ်ႇ၊ မၢင်ၵေႃႉမၢင်ၵူၼ်း ပၢႆႇႁူႉတၢင်းၵႃႉတၢင်းၶၢႆ၊ မၢင်ႁူႉမၢင်ၵူၼ်း တွင်းသင် ပႅတ်ႈလၢႆမူတ်းမူတ်းဢႃႈၼေႃႈ။ ဢၼ်ၼၼ်ႉ ယွၼ်ႉႁၢင်ႈလႃႇ ယွၼ်ႉသုရႃႇမေႇရယယဝ်ႉ။ ယႃႉၼွၵ်ႈၽဝၵၢမ်ႇ သႄႉၽဝၵၢမ်ႇၼေႃႈ။ ၵၢမ်ႇတၢင်းလင် ၵၢမ်ႇတၢင်းၼႃႈ ယႃႉသဵင်ႈသဵင်ႈၼၼ်ႉ ပေႃးတွင်ႈဝႃႈ ၽိတ်းလဝ်ႈၼႆ မၼ်းလႆႈ မၼ်းလႆႈၼေႃႈ။ ၵေႃႈၵၢဝ်ႇၶဝ်ဝႃႈ မၼ်းၸၢင်ႈဢဝ် ယႃႉၽႃႇၽဝ ၼွၵ်ႈၽဝ သႄႉၽဝ မၼ်းယႃႉၽႅတ်ႈသဵင်ႈသဵင်ႈ ၽဝၵဝ်ႇ ၽဝမႂ်ႇၼၼ်ႉ မၼ်းၸၢင်ႈယႃႉမူတ်းမူတ်း။ ႁဝ်းႁဵတ်းတၢင်းၵဝ်ႇမႃး မႃးယႃႉပၼ်ႁဝ်းတၢင်းမႂ်ႇၼႆယဝ်ႉ ၼႆဝႃႈ။ တွင်းဝႃႈ သတိလီလီလႃႈ သတိလီလႃႈၼႆ ႁဝ်းဝႃႈ ပေႃးဢမ်ႇမီးတၢင်းသတိလႄႈ ၵဝ်ၵမ်ပႃႇၼႃႇတိပႃႇတ ၼႆၼေႃႈ။ ႁဝ်းဝႃႈ ႁဝ်းမႃးၵျၢင်ႉသိၼ်ႁႃႈ သိၼ်ပႅတ်ႇၼႆႉ သိၼ်တႄႉ ႁဝ်းဝႃႈ ႁဝ်းမီးယဝ်ႉ ပုင်ႇၸၢမ်ႇတႄႉ ႁဝ်းဝႃႈ ႁဝ်းမီးယဝ်ႉ။ ၵမ်းၼႆႉ ပေႃးဢမ်ႇမီးတၢင်းသတိၼႆ ဢီႈသင်မႃးႁဵတ်းၸီႉႁဝ်းၵေႃႈ ႁဝ်းတေဢဝ်တၢႆပႅတ်ႈဢႃႈ၊ ဢီႈသင်မႃးၶူပ်းႁဝ်းၵေႃႈ တေတူပ်းပႅတ်ႈဢႃႈ၊ ဢီႈသင်မႃးယၢႆးႁဝ်းၵေႃႈ တေသၵ်းပေယၵ်းပႅတ်ႈဢႃႈ။ တွင်ႈၼၼ်ႉ ပေႃးႁဝ်းမီးတၢင်းသတိ မၼ်းတေၸၢင်ႈပဵၼ်မႃးယဝ်ႉၼႆဝႃႈ။ ဢတိၼ်ႇၼၵေႃႈ တေႃႇၼၼ်ႉယဝ်ႉ၊ ပေႃးမီးတၢင်းသတိလႄႈ ၸၢင်ႈႁဵတ်းၸၢင်ႈပွင် ၼႆဝႃႈ။ ၵႃႇမေႇသုၵေႃႈ တေႃႈယႃႇ ႁဝ်းႁဵတ်းၵႂႃႇ ႁဝ်းၸၢင်ႈၽိတ်းၸၢင်ႈပိူင်ႈ ၼႆဝႃႈ။ သတိၵမ်မၼ်ႈမၼ်ႈ ပၼ်ႇၵႅၼ်ႇၵႅၼ်ႇႁႂ်ႈၵမ်း လွင်ႈဝႃႈ သီႇလႃႇၼုသတိၼၼ်ႉၼႃႇၼေႃႈ။ လွင်ႈပႅတ်ႉလွင်ႈလႅၼ်ၵေႃႈယဝ်ႉ ပေႃးၵေႃႈတေပႅတ်ႉပိူၼ်ႈ မၼ်းတေဢမ်ႇမႅၼ်ႈတြႃး ၼႆလႄႈ ၸင်ႇႁွင်ႉဝႃႈ သီႇလႃႇၼုသတိယဝ်ႉ ၼႆဝႃႈ။ သုရႃႇမေႇရယၵေႃႈ ပေႃးၵဝ်တေၵိၼ်တေမဝ်းဢမ်ႇလႆႈ ၼႆလႄႈ ၸင်ႇဝႃႈ ႁွင်ႉဝႃႈ သီႇလႃႇၼုသတိ ယိပ်းမၼ်ႈပၼ်ႇၵႅၼ်ႇ ႁင်းၽႂ်ႁင်းမၼ်းသေၵမ်း ၼႆလႄႈ ၸင်ႇဝႃႈ ပဵၼ်သီႇလႃႇၼုသတိ ၼႆဝႃႈၼေႃႈ။ ၼုသတိ မၼ်းၼႃႇ မီးတၢင်းသတိတူဝ်ၸႂ်ႁဝ်း ႁဝ်းပေႃးလႆႈတွင်းဝႆႉ ၵဝ်ၵမ်သဵၼ်ႈလႂ် ႁဵတ်းသဵၼ်ႈလႂ် ၵျၢင်ႉသဵၼ်ႈလႂ် ၼႆၼႃႇ ပေႃးတေဢမ်ႇၽိတ်းၼၼ်ႉ ဢဝ်ဝႃႈ ႁဝ်းလႆႈၵမ် မႄးတူဝ်မႄးၸႂ်ႁဝ်း ဢဝ်ဝႃႈ သီႇလႃႇၼုသတိယဝ်ႉၼေႃႈ။ ၵမ်းၼႆႉ ၸႃႇၵႃႇၼုသတိၼႆႉ ႁဝ်းႁဵတ်းပွႆးႁဵတ်းလၢမ်းၼေႃႈ ႁဝ်းလူႇႁဝ်းတၢၼ်းၼႆႉ ႁဝ်းမေႃပဵၼ်ၼုသတိဝႆႉဝႃႈ တီႈပေႃးဢမ်ႇပဵၼ်ၼုသတိ တေႁိုဝ် ႁဝ်းလူႇႁဝ်းတၢၼ်းလူးလူးၼႆ ၵမ်းၼႆႉ ပေႃးႁဝ်းလူႇႁဝ်းတၢၼ်းၼႃႇ ႁဝ်းလဵင်ႉၶဝ်ႈၼႆလူးၼႆႉ ႁဝ်းလဵင်ႉၶဝ်ႈၼႆလူးၼႆၼေႃႈ။ ပေႃးပဵၼ်လုၵ်ႈၵူၼ်းၽၢၼ်မႃးယွၼ်းၶဝ်ႈဢဝ်ၽၵ်းႁဝ်းၼႆ ၵွၼ်ႇသႂ်ႇၵွၵ်း ၸွၵ်းသႂ်ႇတွင်ဢၼ်ႁေ ယိုၼ်ႈယၢၼ်ပၼ် ၼေႃႈ။ ဢဝ်ၵိၼ်ၵႆၵႆ ယႃႇၵိၼ်ၸိူင်ႉၼႆ သမ်ႉဝႃႈထႅင်ႈ သမ်ႉလိုပ်ႈၵႂႃႇၵိၼ်တၢင်ႇတီႈ။ ပေႃးႁၼ်လုၵ်ႈၵူၼ်းမီးမႃးၼႆ သမ်ႉၸႂ်ႉၵွၼ်ႇသႂ်ႇဝၢၼ်ႇ ယၢၼ်သႂ်ႇလီ ဢဝ်ပၼ် ၵိၼ်ၵႃႈလႂ်လႄႈ ယႃႇၵိၼ်ၵႃႈလႂ်ထႅင်ႈ လႄႈၵၢင်လႂ် သမ်ႉမၼ်းၼႆႁေ လွင်ႈလဵင်ႉလွင်ႈလူၵေႃႈယဝ်ႉဢႃႈ ၼေႃႈ။ ပေႃးပဵၼ်ၵူၼ်းမီးယၢင်ႇ ၵူၼ်းၽၢၼ်ၵူၼ်းၵွတ်ႇၼႆ ႁဝ်းသမ်ႉဢဝ်ပၼ်ၵိၼ် တၢင်ႇၸိူဝ်ႉတၢင်ႇမဵဝ်း။ ပေႃးပဵၼ်ၵူၼ်းမၢၵ်ႈမီးလီ ပဵၼ်ၵႃႈၶႅမ်ႉၶႃႈ ႁဝ်းသမ်ႉႁဵတ်းပၼ်ၶႅမ်ႉၶႅမ်ႉ။ ဢၼ်ၼၼ်ႉလူဝ်ႇလႆႈသတိလီလီၼေႃႈ။ ႁဝ်းႁဵတ်းၸႃႇၵပႃႇရမီႇၼႆႉ ႁႂ်ႈလႆႈၽဵင်ႇၽဵင်ႇပဵင်းပဵင်း ႁႂ်ႈလႆႈၽဵင်ႇၽဵင်ႇပဵင်းပဵင်းဝႃႈၼေႃႈ။ ပေႃးႁဝ်းႁဵတ်းၽဵင်ႇၽဵင်ႇပဵင်းပဵင်း ႁႂ်ႈမီးၸႃႇၵႃႇၼုသတိသေၵမ်း ၵုသူဝ်ႇမၼ်းယႂ်ႇၼႃႇ ၼႆဝႃႈ။ ၵမ်းၼႆႉ ၸႃႇၵႃႇၼုသတိၼႆႉ သူလႆႈမီးထႅင်ႈ။ ႁဝ်းပဵၼ်ၵူၼ်းႁိူၼ်းၼိုင်ႈ ႁိူၼ်းၼိုင်ႈလင်ၼႆႉ မၼ်းၵေႃႈမီးၶႅၵ်ႇၼေႃႈ။ ပေႃးၶႅၵ်ႇတဝ်ႈၸဝ်ႈမႃးၼၼ်ႉၼႆ ၵမ်းၼႆႉ ပေႃးဝႃႈႁဝ်းႁဵတ်းၶဝ်ႈႁဵတ်းၽၵ်းႁႂ်ႈလႆႈလဵင်ႉပၼ်ပီႈၼွင်ႉၶႅၵ်ႇႁႂ်ႈလီငၢမ်းငၢမ်း ႁဝ်းဢမ်ႇၵိၼ်ၸွမ်း ပေႃးပီႈၶႅၵ်ႇပီႈၼွင်ႉၵိၼ်ယဝ်ႉၼႆ ႁဝ်းၸင်ႇၵွႆႈၵိၼ်ၼၼ်ႉ ပိူၼ်ႈႁွင်ႉဝႃႈ ၸႃႇၵႃႇၼုသတိ ၼႆဝႃႈၼေႃႈ။ ၸႃႇၵႃႇၼုသတိၼႆႉ ၵုသူဝ်ႇမၼ်းယႂ်ႇ ႁဝ်းမီးတၢင်းသတိလႄႈ လူႇတၢၼ်း ပီႈၼွင်ႉၶႅၵ်ႇတဝ်ႈၸဝ်ႈမႃး ပိူၼ်ႈႁွင်ႉ ၸႃႇၵႃႇမူၺ်းၵူၺ်း ၶဝ်ႈၽၵ်းၼႂ်းႁိူၼ်းယဝ်ႉ ၼႆဝႃႈ။ ၵမ်းၼႆႉ ႁဝ်းႁဵတ်းယဝ်ႉ ပီႈၼွင်ႉၶႅၵ်ႇမႃး ႁဝ်းၵေႃႈႁဵတ်းဢေႃႈ ၶဝ်ၵေႃႈၵိၼ် ႁဝ်းၵေႃႈယၢမ်ႈၵိၼ် ၼႆ ဢုပ်ႇၵၼ်ၼႆ ပိူၼ်ႈႁွင်ႉဝႃႈ ၸႃႇၵႃႇၼုသတိ ပိူၼ်ႈဝႃႈ ၶႅၵ်ႇမိၵ်ႉသူၺ်ႇ ၸႃႇၵႃႇမိၵ်ႉသူၺ်ႇ ၼႆဝႃႈၼၼ်။ ၸႃႇၵႃႇမိၵ်ႉသူၺ်ႇဝႃႈ ဢၼ်ၼၼ်ႉ မၼ်းတေလႆႈဢၢင်ႈလႃႇ မၼ်းတေလႆႈမိၵ်ႉသူၺ်ႇဝႃႈ ၵုသူဝ်ႇတႄႉ မၼ်းလႆႈမိၵ်ႉသူၺ်ႇၼၼ်ႉၼႃႇ။ လႆႈၵေႃႉလီၵၼ်ၼၼ်ႉၼႃႇ လႆႈမိၵ်ႉသူၺ်ႇသႁၢႆၵၼ်ၼၼ်ႉၼႃႇ။ ပေႃးဝႃႈႁဝ်းၵိၼ်ၼႆ ၶဝ်ၵေႃႈၵိၼ် ႁဝ်းၵေႃႈၵိၼ်ၼႆ ဢုပ်ႇၵၼ်ၼႃႇ ႁဵတ်းတႃႇလႂ်ၵိၼ်ၸွမ်းၵၼ်တႃႇၼၼ်ႉၼႆ ပိူၼ်ႈႁွင်ႉဝႃႈ ၸႃႇၵႃႇမိၵ်ႉသူၺ်ႇ ၼႆဝႃႈ မၼ်းၸႂ်ႈၸႃႇၵႃႇၼုသတိ။ ယဝ်ႉၵမ်းၼႆႉ ပေႃးႁဝ်းမီးၸႃႇၵႃႇၼုသတိၼႆ ဢဝ်ႁဵတ်းလဵင်ႉၶႅၵ်ႇ ၶႅၵ်ႇၵိၼ်ၼႆ ႁဝ်းၵေႃႈၵိၼ်ၼႆ ပိူၼ်ႈႁွင်ႉဝႃႈ ၸႃႇၵႃႇၼုသတိၼႆ ၵတ်းၸႂ်ၶေႃးၶျၢမ်းၶျႃႇ ပိတ်ႉၸုပၢၼ်ႇ ၸၢတ်ႈၼႆႉ ဢမ်ႇၵႃး ၸၢတ်ႈတႄႇမႃးၵေႃႈ ၵတ်းယဵၼ်ပဵၼ်လီ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ၼႆဝႃႈၼေႃႈ။ ဝႃႈပေႃးႁဝ်းမေႃၸဵၼ်းၸႃးၼႆ ႁဝ်းၵေႃႈ ႁဝ်းႁဵတ်းၽၵ်းႁဵတ်းၶဝ်ႈႁဝ်းဢေႃႈ ၶေႃမႃး ႁဝ်းၶႃႈၵိၼ်ၶဝ်ႈႁဝ်းၼႆ ၶႅၵ်ႇတီႈႁဝ်းလဵင်ႉဢေႃႈ မၼ်းပဵၼ်ၶႅၵ်ႇမိၵ်ႉသူၺ်ႇ။ ပေႃးႁဝ်းလဵင်ႉမၼ်းလီၵေႃႈ ႁဝ်းပဵၼ်ၵူၼ်းလီမၼ်းၼႃႇ မၼ်းၵေႃႈပဵၼ်ၵူၼ်းလီႁဝ်းဢႃႈ။ ၶိင်းၼၼ်ႉၼၢႆးၼႆႉမႃး မိူဝ်ႈၶႅၵ်ႇၶဝ် ဢလူဝ်းလဵင်ႉလီ ၵႄႈၶဝ်လီဝႃႈလီဢႃႈ မိူဝ်ႈဝႃႈ ပေႃးသူမိူဝ်းၶႅၵ်ႇၶဝ်ၼႃႇ မၼ်းလီၼႃႇ ၼႆႉ ပဵၼ်ၶႅၵ်ႇမိၵ်ႉသူၺ်ႇ ၼႆဝႃႈ။ ပေႃးႁဝ်းႁႅၼ်းတႃႇၶဝ်ႈတႃႇၽၵ်း လူႇတၢၼ်းပၼ်ဝႃႈၼႆတႄႉ မိၵ်ႉသူၺ်ႇၵေႃႈ ႁဝ်းလႆႈၸၢတ်ႈၼႆႉ ၵုသူဝ်ႇၵေႃႈ ထိုင်ၸၢတ်ႈၼႃႈပုၼ်ႉ ၼႆ တေဝႃႈ ႁွင်ႉဝႃႈ ၸႃႇၵႃႇၼုသတိ ၼႆဝႃႈၼေႃႈ။